ၵူၼ်းတီႈၶႂ်ႈႁူႉလၢႆးၶၢႆထၢင်ႇသျဝ်ႉ လၢႆးႁႃငိုၼ်းၸွမ်းထၢင်ႇသျဝ်ႉ ႁဵတ်းႁိုဝ်ၼႆၶႃႈၼေႃႈ။ ဢၼ်ၼႆႉမၼ်းမီး ရပူပ်ႉဝႅပ်ႉသၢႆႉၼႆၶႃႈၼႃႇ ၵူႈၵေႃႉၼႃႇ။ တွၼ်ႈတႃႇတေၶဝ်ႈရပူပ်ႉဝႅပ်ႉသၢႆႉၼၼ်ႉၼႆ ႁဝ်းတေလႆႈႁဵတ်းႁိုဝ်ၼႆ ဢဝ်ထၢင်ႇသျဝ်ႉသီႇဢႅပ်ႉၶႃႈၼေႃႈ။ ဢဝ်ထၢင်ႇသျဝ်ႉသီႇဢႅပ်ႉ ဢွၼ်တၢင်းသုတ်း ဢမ်ႇၼၼ်ၵေႃႈ ဢဝ် 15 ဢႅပ်ႉ ဢွၼ်တၢင်းသုတ်း ဢမ်ႇၼၼ်ၵေႃႈ ဢဝ် 60 ဢႅပ်ႉ ဢွၼ်တၢင်းသုတ်းၼႆၶႃႈၼႃႇ။ ၵေႃႈတေမီးလၢႆးလႆႈၶႃႈ။ ဝၢႆးသေႁဝ်းဢဝ်ယဝ်ႉဝႃႈၼႆၵေႃႈ မီးမၢတ်ႈပုင်ႇတိၼ်ႇၵေႃႈလႆႈ ပၢတ်ႉသပွတ်ႉသီၶျူမ်းၽူး ၸိူဝ်းၼၼ်ႉၵေႃႈလႆႈၶႃႈၼေႃႈ။ သမၵ်ႉၾရီးၵူၺ်းၶႃႈ ဢမ်ႇမီးၵႃႈသမၵ်ႉၶႃႈၼေႃႈ။ တၵ်ႉထၢမ်မႃးတၢင်းသုၼ်ႇတူဝ်ၼၢင်းမႄႈ ၼၢင်းမႄႈတေသမၵ်ႉပၼ်ၼႆၶႃႈၼေႃႈ။ ပေႃးဝႃႈသမၵ်ႉယဝ်ႉ တေလႆႈၵၼၢၼ်းမၢႆတူဝ်ႁဝ်းႁူၵ်းဢၼ် ႁူၵ်းတူဝ် ယဝ်ႉၵေႃႈမၢႆလပ်ႉၶဝ်ႈရပူပ်ႉႁူၵ်းတူဝ် ၵေႃႈၶဝ်ႈလႆႈၼႂ်းရပူပ်ႉဝႅပ်ႉသၢႆႉလႆႈၼႆၶႃႈၼႃႇ ၵူႈၵေႃႉၼႃႇ။ မိူၼ်ၼင်ႇၼၢင်းမႄႈၼႆႉ ဢၼ်ၼႆႉၶႃႈ တေပဵၼ်ရပူပ်ႉဢၼ်ၼႆႉၶႃႈၼေႃႈ။ ၶဝ်ႈမႃးႁေ ယဝ်ႉၵေႃႈ ပေႃးဝႃႈႁဝ်းမီး ID ယဝ်ႉဝႃႈၼႆ မီးၵူၼ်းတီႈမႃးသိုဝ်ႉထၢင်ႇသျဝ်ႉၵေႃႈ ထႅင်ႈသီႇဢႅပ်ႉၼႆၵေႃႈ ဢဝ်သႂ်ႇၽၢႆႇသၢႆႉ ပိူၼ်ႈဢဝ်သီႇဢႅပ်ႉၵေႃႈယဝ်ႉ 15 ဢႅပ်ႉၵေႃႈယဝ်ႉ 60 ဢႅပ်ႉၵေႃႈယဝ်ႉၼေႃႈ ဢဝ်ယူႇၽၢႆႇသၢႆႉၽၢႆႇၶႂႃႁေၼႆ ပေႃးဝႃႈၶဝ်သိုဝ်ႉႁိုဝ် ၼၼ်ႉၵေႃႈ ပိူၼ်ႈသိုဝ်ႉႁိုဝ်ၼႆၵေႃႈ မၼ်းတေမီးဝၼ်းလၵ်းသႃသိၵ်ႈ လုမ်းလႃးဝၼ်းလၵ်းသႃသိၵ်ႈလီလီႁေ ပေႃးဝႃႈပိူၼ်ႈသိုဝ်ႉၼိုင်ႈဢႅပ်ႉ ႁဝ်းတေမီးလၢႆးလႆႈၸွမ်းလုၵ်ႈလၢၼ်လိၼ် ၸိူဝ်းၼႆႉၵႂႃႇ ၼိုင်ႈၵေႃႉ 8 ဝၢတ်ႇ 8 ဝၢတ်ႇၼေႃႈ ၼိုင်ႈဢႅပ်ႉၼႆႉၼႃႇ ၵူႈၵေႃႉၼႃႇ။ ဢၼ်ၼႆႉႁဵတ်းတႄႉလႆႈတႄႉၶႃႈ ယဝ်ႉၵေႃႈလႆႈၸွမ်း PV လႆႈၸွမ်းၶၼႅၼ်းၼႆၶႃႈၼႃႇ ၵူႈၵေႃႉၼႃႇ။ ၶႅၼ်းသေႁဝ်းယူႇလၢႆလၢႆၶႃႈ။ ဢမ်ႇၵႃးၼႆႉၵူၺ်းၶႃႈၼႃႇ ၵူႈၵေႃႉၼႃႇ မီးၵႃႈၼႄႉၼမ်းၼႆၶႃႈၼႃႇ။ ၽႂ်တေၶႂ်ႈၶၢႆ ၽႂ်တေၶႂ်ႈသိုဝ်ႉၶႂ်ႈၶၢႆၼႆၼေႃႈ ပေႃးဝႃႈဢဝ်သီႇဢႅပ်ႉၼႆ ၵႃႈၼႄႉၼမ်းၶႃႈႁဝ်းတေပၼ်ယူႇ 410 ဝၢတ်ႇၼႃႇ သီႇဢႅပ်ႉၼႆႉ။ ဢမ်ႇၸႂ်ႈတူဝ်ၶႃႈႁဝ်းပၼ်ၶႃႈ ပဵၼ်တၢင်းၶွမ်ႇပၼီႇၶဝ်ၸတ်းသူင်ႇမႃးပၼ်ၵမ်းလဵဝ်ၼႃႇ။ ပေႃးဝႃႈႁဝ်းမီးပၼ်းသီးဢိူဝ်ႈၼႆၵေႃႈ ၵွင်ႈပၼ်းသီး ဢမ်ႇမီးဢိူဝ်ႈၼႆၵေႃႈလႆႈ ယူႇမိူင်းမၢၼ်ႈၵေႃႈလႆႈၼႃႇ။ ယူႇမိူင်းမၢၼ်ႈ ႁမ်ႉၸႂ်ႉၵေႇပေႇၶႃႈ ၸႂ်ႉၵေႇပေႇလႆႈၼႆၶႃႈၼေႃႈ ဢူၼ်းၶဝ်ႈတၢင်းၵေႇပေႇၶႃႈ။ ပေႃးဝႃႈမီးလၢႆးလႆႈမႃးယဝ်ႉ တေႁႂ်ႈဢူၼ်းပၼ်ၵၼ်လႃႇၼႆ သွၼ်ႁႂ်ႈမီးၵူၺ်းလႃႇၼေႃႈ။ ပေႃးဝႃႈၵႃႈၼႄႉၼမ်းၼႆ ပေႃးပိူၼ်ႈဢဝ်သီႇဢႅပ်ႉၼႆ ႁဝ်းလႆႈ ႁဝ်းတေပၼ် 410 ဝၢတ်ႇ ပေႃးဢဝ် 15 ဢႅပ်ႉၼႆ တေလႆႈ 1,400 ၼႆၶႃႈၼေႃႈ ၵူႈၵေႃႉၼႃႇ ၵႃႈၼႄႉၼမ်းမၼ်းၼႃႇ ၵႃႈၵူႈၸရႄႇၼႆႉၼေႃႈ။ ပိူၼ်ႈတၢင်းမိူင်းမၢၼ်ႈ တေႁွင်ႉၵၼ်ဝႃႈ ၵူႈၸရႄႇၶႃႈယဝ်ႉ။ ပေႃးပိူၼ်ႈဢဝ် 60 ဢႅပ်ႉၼႆၵေႃႈ လႆႈယူႇ 5,500 ၼႆၶႃႈၼႃႇ။ တွၼ်ႈတႃႇၵူၼ်းတီႈၶႂ်ႈၶၢႆၶႃႈ ႁဝ်းယူႇတၢင်းၼိူဝ်မၼ်း တေမီးၵူၼ်းမႃးဢဝ်ၵႂႃႇသီႇဢႅပ်ႉ ႁဝ်းၵေႃႈဢဝ်မႃးသမၵ်ႉတၢင်းၼႆႉ သမၵ်ႉတၢင်းၼႆႉ လူင်းၵႂႃႇ လူင်းၵႂႃႇ ႁႂ်ႈၼႆၶႃႈၼေႃႈ။ ဢၼ်ၼႆႉၼႆႉ ဢမ်ႇၸႂ်ႈဝႃႈပဵၼ် ဢၼ်ဝႃႈၵိၼ်ၵႃႈၼႄႉၼမ်းလင်ယၢင်ႇလဵဝ်ၼႃႇ။ မၼ်းဝႃႈၶဝ်မႃးယဝ်ႉဝႃႈၼႆ ၵူႈၵေႃႉသိုဝ်ႉ ဢၼ်ၼၼ်ႉၵေႃႈ လၢတ်ႈပၼ်ထႅင်ႈ ၵူၼ်းတၢင်ႇၵေႃႉ ပိူၼ်ႈမႃးသိုဝ်ႉႁိုဝ်ၼႆၵေႃႈ ဢဝ်တေႃႇလူင်း တေႃႇလူင်းၵႂႃႇၼႆ သမၵ်ႉပၼ်တိၵ်းတိၵ်းၶႃႈၼႆၼေႃႈ။ ၵေႃႈတေမီး PV ၶိုၼ်ႈမႃး ၶိုၼ်ႈမႃး ၶိုၼ်ႈမႃးႁေၼႆ ဢမ်ႇၸႂ်ႈဝႃႈ ၽႂ်သမၵ်ႉၵေႃႈလႆႈ ဢမ်ႇၸႂ်ႈၶႃႈၼေႃႈ။ ပေႃးဝႃႈႁဝ်းၶဝ်ႈယဝ်ႉဝႃႈၼႆ ႁဝ်းဢမ်ႇမေႃၶၢႆ ဢမ်ႇၼၼ်ၵေႃႈ ဢမ်ႇယၢမ်ႈၶၢႆၼႆၵေႃႈ ထၢမ်မႃးလႆႈ။ ၵူၺ်းၼႃႇ မဵဝ်းၼိုင်ႈ ယႃႇပေဢဝ်ဝၼ်းလၵ်းသႃသိၵ်ႈၶဝ်ႈမူတ်းလႃးလႃးၵူၺ်းၶႃႈၼႃႇ ၵူႈၵေႃႉၼႃႇ။ ၵူႈၵေႃႉတေမီးလၢႆးလႆႈၸွမ်းၶႃႈ။ ဢၼ်ၼႆႉ ပေႃးဝႃႈၶႂ်ႈႁူႉၵႂၢင်ႈလိူဝ်သေၼႆႉ ထၢမ်မႃးတၢင်းသုၼ်ႇတူဝ်ၼႃႇ ႁဵတ်းတႄႉလႆႈတႄႉၶႃႈ။ ယဝ်ႉၵေႃႈ ႁဝ်းႁဵတ်းၵိၼ်ၵၢၼ်ပိူၼ်ႈ ယဝ်ႉၵေႃႈ ႁဵတ်းၵိၼ်ၵၢၼ်ၸဝ်ႈၵဝ်ႇ ၶၢဝ်းယၢမ်းတၼ်းၵၢင်ၼႂ်ၼႆႉၵႅမ်ႉ ၵၢင်ၶမ်ႈၼႆႉၵႅမ်ႉ ႁဝ်းၵေႃႈမႃးတတ်းဝီႇတီႇဢူဝ်ႇႁေ ၶၢႆလွင်ႈထၢင်ႇသျဝ်ႉၼႆႉၶႃႈၼေႃႈ။ ထၢင်ႇသျဝ်ႉၼႆႉၼႆႉ တူဝ်ၸဝ်ႈၵဝ်ႇဢဝ်ၵႂႃႇၵိၼ်ဢွၼ်တၢင်းၵၼ်ၼႃႇ။ လူဝ်ႇဢဝ်ၵႂႃႇၵိၼ်ဢွၼ်တၢင်း ၵိၼ်သီႇဢႅပ်ႉၵေႃႈယဝ်ႉၼေႃႈ 15 ဢႅပ်ႉၵေႃႈယဝ်ႉ ၵိၼ်ယဝ်ႉလႄႈ တူဝ်ၸဝ်ႈၵဝ်ႇႁၼ်ၽွၼ်းလီ ၸွႆႈလႆႈၸိူင်ႉၼၼ်ၸိူင်ႉၼႆ ႁဝ်းၸင်ႇလၢတ်ႈၼႄပိူၼ်ႈ။ ပေႃးပိူၼ်ႈထၢမ်ဝႃႈ မၼ်းၸွႆႈဢီႈသင်ၼႆ ႁဝ်းယင်းဢမ်ႇၶႅၼ်း ႁဝ်းယင်းဢမ်ႇၵိၼ် ႁဝ်းယင်းဢမ်ႇတၢမ်တူၺ်း ႁဝ်းဢမ်ႇႁူႉတီႈပွင်ႇမၼ်း ႁဝ်းမႃးၶၢႆ။ ပိူၼ်ႈမႃးထၢမ်ႁဝ်း ႁဝ်းၵေႃႈတွပ်ႇယၢပ်ႇၼႃႇ။ တူဝ်ႁဝ်းလူဝ်ႇၶႅၼ်းၵွၼ်ႇ တူဝ်ႁဝ်းလူဝ်ႇယူႇလီၵွၼ်ႇ ယဝ်ႉၵေႃႈ ႁဝ်းလူဝ်ႇၸႂ်ႉၵွၼ်ႇ လူဝ်ႇႁူႉလွင်ႈတၢင်းမၼ်း လေႉလႃႇလွင်ႈမၼ်း ယဝ်ႉၵေႃႈ ႁူႉၸၵ်းမၼ်းလီယဝ်ႉ ႁဝ်းၸင်ႇၶၢႆၼေႃႈ။ ၶူဝ်းၶွင်ဢီႈသင်ၵေႃႈယဝ်ႉၶႃႈ ၶွင်တီႈမၼ်းမီးၵႃႈၶၼ် မၼ်းတေဢမ်ႇၸႂ်ႈမီးၽွၼ်းလီဢီႈသင်ၼႆ ႁဝ်းမႃးၶၢႆ မၼ်းမိူၼ်ႁဝ်းဢဝ်ငိုၼ်းပႆလၢႆလၢႆၵူၺ်းၶႃႈ။ ႁဝ်းၵေႃႈလူဝ်ႇလႆႈငိုၼ်း လႆႈၵုသူဝ်ႇ လႆႈပၢႆးယူႇလီ ယဝ်ႉၵေႃႈ ႁႂ်ႈပိူၼ်ႈၶႅၼ်း ႁႂ်ႈပိူၼ်ႈမီးပၢႆးယူႇလီ ႁႂ်ႈၼႆၶႃႈၼႃႇ။ ၵူၼ်းတီႈသိုဝ်ႉၵိၼ်ယဝ်ႉလႄႈ ၶႂ်ႈၶၢႆ တၵ်ႉထၢမ်မႃးၼႃႇ။